ၵူၼ်းၸိူဝ်းၼႆႉ လၢတ်ႈလီႁဵတ်းတႄႉမႃး။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈဢွၼ်ဢဝ်ပီႈၼၢင်းၵေႃႉၼႆႉ မႃးထိုင်တီႈၼႂ်းၶွင်ႉမၼ်းၼၼ်ႉယူႇယဝ်ႉ။ ၶၢဝ်းလဵဝ် ၼမ်ႉမႆႈဢၼ်ၼႆႉ မႃးတုင်းပၼ်ၶႃပီႈၼၢင်းၶႃႈၼႃႇ၊ ပေႃးဝႃႈၸႄႈၼႂ်းၼမ်ႉမႆႈၼႃႇတႄႉ မၼ်းတိုၼ်းႁၢႆၶႅၼ်းၵမ်းလဵဝ်ၶႃႈ။ သူၼႆႉ လႆႈႁပ်ႉႁဵတ်းၵူႈမဵဝ်းတႄႉလူးဢႃႈၼေႃႈ။ မၼ်းၸၢႆးၵေႃႈ ၸင်ႇၶိုၼ်းဝႃႈ ၶႃႈတိုၼ်းလူၺ်းလႃးတူၺ်းထိုင်ပၼ်ပီႈၼၢင်းႁဝ်းၶႃႈလူး၊ ပၼ်ပီႈၼၢင်းႁဝ်းလႆႈၸဵပ်းလႆႈသႅပ်ႇဢီႈသင်ၶႃႈ။ ၵူၺ်းၵႃႈ လွင်ႈယႂ်ႇမိူဝ်ႈလဵဝ်ၼႆႉ ၶႃႈတေယုၵ်ႉၶႃပီႈၼၢင်းႁဝ်းမႃးတၢင်ႇဝႃႈၶႃႈ။ ဢေႃႈ ဢမ်ႇၸႂ်ႈ လုၵ်ႉတႃၵိၼ်ယင်းႁဝ်းမႃးၸႄႈၼႂ်းဢၢင်ႇၼႆႉၶႃႈ။ ဢေႃႈ ထွတ်ႇပၼ်ၶႅပ်းတိၼ်ပီႈၼၢင်းႁဝ်းႁေ ၸၢႆးၵေႃႈ ၸင်ႇလႆႈထွတ်ႇပၼ်ၶႅပ်းတိၼ်ပီႈၼၢင်းၵေႃႉၼႆႉ ၵမ်းလွႆးလွႆးယူႇယဝ်ႉ။ ယၢမ်းၼင်ႇၼၼ် ၶိူင်ႈၸၢၵ်ႈၼၼ်ႉၵေႃႈ ၸင်ႇလႆႈလၢတ်ႈဢွၵ်ႇၶိုၼ်ႈမႃးထႅင်ႈဝႃႈ ပေႃးဝႃႈသုၵ်ႈပၼ်တိၼ်ၼႆ တေလႆႈငိုၼ်းသူးတႃႇ 500 ၼႆတႄႉ ဢမ်ႇၼမ်ႁေၵႃႈႁိုဝ်ၼင်ႇၵဝ်ႇၶႃႈၼႆၵူၺ်း။ မိူဝ်ႈယၢမ်းၼင်ႇၼၼ် ပီႈၼၢင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းတေၵႂႃႇတီႈၼႂ်းၶွင်ႉႁဝ်းသေ ထွတ်ႇထူင်ၶႃႁဝ်းဢွၵ်ႇသေၵွၼ်ႇဢေႃႈ။ မၼ်းၸၢႆးၵေႃႈ ၸင်ႇဝႃႈ ၶႃပီႈႁဝ်းတိုၵ်ႉၸဵပ်းယူႇၶႃႈၼႆ မႃးလႄႈ ၶႃႈတေၸွႆႈထွတ်ႇပၼ်ပီႈႁဝ်း။ မိူဝ်ႈမၼ်းၸၢႆးတေဢၢင်ႈထွတ်ႇပၼ်ၵူၼ်ပီႈၼၢင်းၵေႃႉၼႆႉၵူၺ်းၼင်ႇၵဝ်ႇ ပီႈၼၢင်းၵေႃႉၼႆႉၵေႃႈ ၸင်ႇလၢတ်ႈဢွၵ်ႇၶိုၼ်ႈမႃးဝႃႈ ႁဝ်းဝႃႈတႄႉ သူၵႂႃႇတီႈၼႂ်းၶွင်ႉၼမ်ႉၵွၼ်ႇလႄႈ ႁဝ်းထွတ်ႇယဝ်ႉ ႁဝ်းတေလၢတ်ႈၼႄသူၵူၺ်း။ ဢေႃႈ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇဝႃႈ ဢိူဝ်ႈ ၸိူင်ႉၼၼ်ၵေႃႈ ၶႃႈတေမိပ်ႇပၼ်ပီႈၼၢင်းႁဝ်းထႅင်ႈၵမ်းၼိုင်ႈ၊ ပေႃးဝႃႈပီႈၼၢင်းပႆၵႂႃႇၼႆ တေဢမ်ႇလႆႈၸဵပ်းဢိတ်းၼိုင်ႈၶႃႈ။ ၸၢႆးၵေႃႈ ၸင်ႇလၢတ်ႈဝႃႈ ဢဵၼ်ႁႅင်းတၢင်းၼႂ်းၵဝ်သေ ၾႃႉၵေႃႈၼႆႉ ၵဝ်တေႁဵတ်းႁႂ်ႈၶႃပီႈၼၢင်းၵေႃႉၼႆႉ ၶႅင်လုၵ်ႉဢမ်ႇလႆႈလူး၊ မၼ်းတေႁဵတ်းႁိုဝ် မၼ်းတိုၼ်းၸႂ်ႉၵဝ်ထွတ်ႇပၼ်ႁၢင်ႈလႃႈ ပေႃးၵဝ်ႁဵတ်းၼႆတႄႉ။ ၸၢႆးမိပ်ႇၼူတ်ႈပၼ်ၼၼ်ႉတႄႉ ႁႂ်ႈပီႈၼၢင်းၵေႃႉၼႆႉ ဢမ်ႇပႆလႆႈၵူၺ်း၊ လႆႈထိုင်တီႈၼႂ်းမိုဝ်းမၼ်းၸၢႆးၼၼ်ႉၶႃႈၼႃႇၼေႃႈ။ လွင်ႈမၼ်းၸၢႆးႁဵတ်းၼၼ်ႉတႄႉ